ပိုၼ်းၸၢတ်ႈတေႃႇၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်ဝူဝ်းမႁႃႇလူဝ်းႁိတ်ႈ ဝူဝ်းသွင်တူဝ်ပီႈၼွင်ႉ။ ၶိုၼ်းၶၢဝ်းယၢမ်းၵႂႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးၸဝ်ႈရႁၢၼ်းပႃးၼိုင်ႈ မၼ်းၸဝ်ႈၵေႃႈၶၢမ်ႇသၢင်းမႃးပဵၼ်ၶၢဝ်းတၢင်းလၢႆပီယဝ်ႉ။ မၼ်းၸဝ်ႈသမ်ႉဢွၵ်ႇၸႂ်ၶႂ်ႈထၢၵ်ႈသေ မိူဝ်းတီႈၼႃႈႁိူၼ်း ယူႇၸွမ်းၼႂ်းမူႇဝၢၼ်ႈ။ ၸဝ်ႈရႁၢၼ်းပႃးၼႆႉ ထုၵ်ႇၵိလေႇသႃႇၶွင်ၽူႈယိင်း ၶဝ်ႈမႃးဢုပ်ႉပိူင်ႇပႅတ်ႈၼႂ်းမၢၵ်ႇႁူဝ်ၸႂ်။ ထိုင်ဝႃႈမၼ်းၸဝ်ႈတေၼင်ႈသမႃႇထိယူႇၵေႃႈ မၼ်းၸဝ်ႈၵေႃႈသမ်ႉပေႃးဢမ်ႇမီးတၢင်းသိူဝ်းသေဢိတ်း ၼႂ်းၸႂ်မၼ်းၸဝ်ႈၼႆႉ ၶႂ်ႈထၢၵ်ႈယူႇတိၵ်းတိၵ်းၼၼ်ႉယဝ်ႉ။ မၼ်းၸဝ်ႈၵေႃႈၸင်ႇဝႃႈ ဢမ်ႇဝႃႈတေပဵၼ်ထမ်ႇမၶေႃႈလႂ်ၵေႃႈ ဢမ်ႇမႃးမွတ်ႇဢွၵ်ႇသူၼွင်ႉၼၢင်း ဢွၵ်ႇၵႂႃႇၼႂ်းမၢၵ်ႇႁူဝ်ၸႂ်ႁဝ်းၸဝ်ႈလႆႈၼႆယူႇ။ ၽူႈယိင်းႁၢင်ႈလီငၢမ်းလဝ်းၵေႃႉၼႆႉ သမ်ႉပဵၼ်သၢဝ်ၵေႇၼႂ်းမူႇဝၢၼ်ႈ မၼ်းၼၢင်းဢမ်ႇပႆႇလႆႈတီႈၼႃႈႁိူၼ်း မၼ်းၼၢင်းၵေႃႈၶတ်းၸႂ်မႃးလွင်းသွမ်းတီႈမၼ်းၸဝ်ႈၵူႈဝၼ်း။ ပေႃးဝႃႈထိုင်တၢမ်းၶမ်ႈမႃး မၼ်းၼၢင်းၵေႃႈၸင်ႇလၢတ်ႈတီႈမၼ်းၸဝ်ႈဝႃႈ ၶႃႈၼၢင်းတေယွၼ်းမိူဝ်းၵွၼ်ႇ ပေႃးထိုင်မိူဝ်ႈၽုၵ်ႈမႃး ၶႃႈၼၢင်းၸင်ႇဢဝ်ၶဝ်ႈၽၵ်းမႃးလွင်းသွမ်းမႂ်ႇထႅင်ႈၶႃႈၸဝ်ႈၼႆသေ ပွၵ်ႈမိူဝ်းၵႂႃႇ။ တီႈၼႂ်းသၢႆတႃမၼ်းၸဝ်ႈၼႆႉ ႁၼ်မၼ်းၼၢင်းမိူၼ်ၸိူင်ႉၼင်ႇလုၵ်ႈၵၢင်ဝၼ်းၼၼ်ႉယဝ်ႉ။ ပေႃးဝႃႈၵၢင်ဝၼ်းဢွၵ်ႇၵေႃႈႁၼ်ၼႃႈမၼ်းၼၢင်း ပေႃးဝႃႈၵၢင်ဝၼ်းတူၵ်းၵေႃႈ မၼ်းၼၢင်းၵေႃႈၶိုၼ်းႁၢႆမိူဝ်းၵႂႃႇ။ လွင်ႈၼႆႉႁဵတ်းႁႂ်ႈၸႂ်မၼ်းၸဝ်ႈဢမ်ႇၼိမ်သဝ်းလႆႈ။ ထိုင်ၶၢဝ်းယၢမ်းဢွၵ်ႇတုင်းသွမ်းၵၢင်ၼႂ် မၼ်းၸဝ်ႈၵေႃႈၸင်ႇဝႃႈ ၼႂ်ၼႆႉတေလႆႈႁၼ်မၼ်းၼၢင်းထႅင်ႈယဝ်ႉ မီးတၢင်းသိူဝ်းတႄႉယဝ်ႉၼႆယူႇ။ သၢဝ်ၸိူဝ်းဢၼ်မႃးသွမ်းလင်ၼၼ်ႉၵေႃႈၸင်ႇဝႃႈ ယဵၼ်းဢဝ်ၽွင်ႈၶႃႈလႄႈၸဝ်ႈၼႆတီႈမၼ်းၸဝ်ႈ။ ပေႃးဝႃႈမၼ်းၼၢင်းလႆႈႁၼ်မၼ်းၸဝ်ႈယဝ်ႉၵေႃႈၸင်ႇဝႃႈ ၸဝ်ႈႁဝ်းတီႈၶႃႈ ၶႃႈၼၢင်းႁႃႁႅၼ်းၶဝ်ႈသွမ်းၽၵ်းသွမ်းဝႆႉယဝ်ႉၶႃႈ။ ဝၢႆးသေၼၼ်ႉ မၼ်းၼၢင်းၵေႃႈၸင်ႇလၢတ်ႈဝႃႈ ၶဝ်ႈၽၵ်းဢၼ်ၶႃႈၼၢင်းႁၢင်ႈႁႅၼ်းဝႆႉၼႆႉ တိုၼ်းဝၢၼ်သေဢၼ်ၸဝ်ႈႁဝ်းတုင်းသွမ်းမႃးၶႃႈဢေႃႈ ၶႃႈၼၢင်းႁပ်ႉႁွင်းလႆႈၼႆယူႇ။ ၵူၼ်းႁိမ်းႁွမ်းၸိူဝ်းၼၼ်ႉ ပေႃးဝႃႈလႆႈငိၼ်းယဝ်ႉၵေႃႈ ၸင်ႇဝႃႈတီႈမၼ်းၼၢင်း ပဵၼ်ၽူႈယိင်းဢီႈသင်လႃႇ ပေႃးဢမ်ႇႁူႉၸၵ်းလွင်ႈၽိတ်းလွင်ႈထုၵ်ႇသေဢိတ်းၼႆယူႇ။ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈၸင်ႇလၢတ်ႈတီႈၸဝ်ႈရႁၢၼ်းၼၼ်ႉဝႃႈ ဢမ်ႇၸႂ်ႈဝႃႈၸၢတ်ႈၼႆႉၵူၺ်း ဢၼ်မၼ်းၼၢင်းမႃးၵဝ်းၸဝ်ႈ မိူဝ်ႈၸၢတ်ႈၵွၼ်ႇ ၸဝ်ႈႁဝ်းၵေႃႈယၢမ်ႈတၢႆၼႂ်းဝၼ်းပၢင်ၶႅၵ်ႇမၼ်းၼၢင်းမႃးယဝ်ႉၼႆယူႇ။ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈၵေႃႈၸင်ႇလႆႈဢဝ်ၶိုၼ်းပိုၼ်းၸၢတ်ႈၵွၼ်ႇဝၼ်းလင်မၼ်းၸဝ်ႈမႃးၶႆႈၼႄ။ ၶိုၼ်းၶၢဝ်းယၢမ်းၵႂႃႇ မိူဝ်ႈၸၢတ်ႈၼၼ်ႉ မီးမူႇဝၢၼ်ႈၼွၵ်ႈဢွၼ်ႇတီႈၼိုင်ႈ သမ်ႉမီးႁိူၼ်းလင်ၼိုင်ႈ ၶႃသွင်ၵေႃႉပေႃႈလုၵ်ႈယူႇၸွမ်းၵၼ် ၶႃႁဵတ်းၵၢၼ်သူၼ်ႁႆႈၼႃး။ တီႈႁိူၼ်းၶႃပေႃႈလုၵ်ႈၼၼ်ႉသမ်ႉ ၶႃမီးဝူဝ်းသွင်တူဝ်ၵူႈၼိုင်ႈ ပိူဝ်ႈတႃႇတေႁဵတ်းၵၢၼ်ထႆၼႃးပၼ်ၶႃပေႃႈလုၵ်ႈ။ ၵေႃႉဢၼ်ပဵၼ်လုၵ်ႈယိင်းၼၼ်ႉၸင်ႇဝႃႈ ပေႃႈႁဝ်းၶႃႈ လုၵ်ႈယိင်းႁႅၼ်းၶဝ်ႈၽၵ်းမႃးပၼ်ပေႃႈႁဝ်း။ ပေႃႈၶဝ်ၵေႃႈဝႃႈ ဢဝ်ဝၢင်းဝႆႉတီႈၼၼ်ႈလႄႈ ပေႃးဝႃႈပေႃႈဢွႆႇယိူဝ်ႈဝူဝ်းယဝ်ႉ ၵမ်းပေႃႈၸင်ႇၵွႆႈဢွၵ်ႇၵႂႃႇဢဝ်ၼႆၶိုၼ်း။ ဝူဝ်းသွင်တူဝ်ၼႆႉသမ်ႉ ၶႃသမ်ႉပဵၼ်ပီႈၼွင်ႉၵၼ်။ ဝူဝ်းလိူင်ၼႆႉပဵၼ်ပီႈ မီးၸိုဝ်ႈဝႃႈ မႁႃႇလူဝ်းႁိတ်ႈ၊ ဝူဝ်းထႅင်ႈတူဝ်ၼိုင်ႈသမ်ႉပဵၼ်ၼွင်ႉ မီးၸိုဝ်ႈဝႃႈ သုရလူဝ်းႁိတ်ႈ။ ဢၼ်ပဵၼ်ဝူဝ်းသွင်တူဝ်ပီႈၼွင်ႉၼႆႉသမ်ႉ ႁဵတ်းၵၢၼ်ပၼ်လုင်းၸဝ်ႈၼႃးၶႃပေႃႈလုၵ်ႈ တၢင်ႇၶူဝ်းထႆၼႃး ၶႃသမ်ႉပေႃးဢမ်ႇၶၢင်းဝႃႈၶၢၼ်ႉ။ ပေႃးဝႃႈထိုင်ၶၢဝ်းယၢမ်းႁဵတ်းၵၢၼ်မႃးၵေႃႈ ဢၼ်ပဵၼ်လုင်းၸဝ်ႈၼႃးၼၼ်ႉၵေႃႈ ၸင်ႇဝႃႈတီႈၶႃ ၵႂႃႇထိုင်ၶၢဝ်းယၢမ်းၵႂႃႇႁဵတ်းၵၢၼ်ယဝ်ႉ ဝူဝ်းသွင်တူဝ်ၼႆတီႈၶႃယူႇ။ ဢၼ်ပဵၼ်ဝူဝ်းသွင်တူဝ်ပီႈၼွင်ႉၼႆႉ ပေႃးဝႃႈၵၢင်ၼႂ်မိူင်းလႅင်းမႃးၵေႃႈ လႆႈဢွၵ်ႇၵႂႃႇႁဵတ်းၵၢၼ်ၸွမ်းလုင်းၸဝ်ႈၼႃးၼၼ်ႉ တၢၵ်ႇလႅတ်ႇတင်းဝၼ်းတင်းဝၼ်း ႁၼ်တေႃႇၵၢင်ဝၼ်းသမ်ႉပေႃးၶမ်ႈ။ ပေႃးဝႃႈထိုင်ၵၢင်ဝၼ်းၸမ်တေတူၵ်းလိၼ်မႃး ဢၼ်ပဵၼ်လုင်းၸဝ်ႈၼႃးၼၼ်ႉၵေႃႈ ၸင်ႇဝႃႈတီႈၶႃပီႈၼွင်ႉ ၵၢင်ဝၼ်းၸမ်တေတူၵ်းယဝ်ႉ ၵႂႃႇႁဝ်းမိူဝ်းႁိူၼ်း ၵဝ်တေမိူဝ်းႁႃယိူဝ်ႈဢၼ်ၼုမ်ႇၼုမ်ႇၼၼ်ႉ လဵင်ႉၶိူဝ်ပီႈၼွင်ႉၼႆယူႇ။ ဝူဝ်းတူဝ်ဢၼ်ပဵၼ်ၼွင်ႉၼၼ်ႉတႄႉ ၵႆႉၵႆႉပွင်ႉယူႇဝႃႈ ႁိူဝ်းတႄႉယဝ်ႉ ႁဵတ်းၵၢၼ်တင်းဝၼ်းတင်းဝၼ်း ၵၢင်ၼႂ်တေႃႇထိုင်ၵၢင်ၶမ်ႈ သမ်ႉပေႃးဢမ်ႇလႆႈလိုဝ်ႈသေဢိတ်း ၵိူတ်ႇပဵၼ်ဝူဝ်းၼႆႉ တုၵ်ႉၶတႄႉယဝ်ႉၼႆယူႇ။ ဝူဝ်းဢၼ်ပဵၼ်ပီႈၼၼ်ႉ ၸင်ႇဝႃႈ ၼွင်ႉယႃႇပေပွင်ႉယူႇယဝ်ႉလႃႈ မၼ်းပဵၼ်ပုၼ်ႈၽွၼ်းႁႃးပီႈၼွင်ႉဢိူဝ်ႈၼႆၶိုၼ်း။ ၶႃသွင်တူဝ်ပီႈၼွင်ႉ ႁဵတ်းၵၢၼ်ထႆၼႃးၵၢင်ဝၼ်းၵူၺ်း ၶႃသမ်ႉပေႃးႁိူဝ်ႉၼႃႇယဝ်ႉ ထိုင်ၶၢဝ်းမိူဝ်းႁိူၼ်း သမ်ႉလႆႈတၢင်ႇၶႄႈတၢင်ႇၽိုၼ်းမိူဝ်းႁိူၼ်းထႅင်ႈ။ ဝူဝ်းၵေႃႉပဵၼ်ၼွင်ႉၼၼ်ႉ ၸင်ႇဝႃႈၶိတ်ႈဝႃႈ ပၢႆႇမူဢၼ်မီးတီႈႁိူၼ်းၶဝ်ၼၼ်ႉယူႇတႃႇသေႇ။ ပေႃးဝႃႈၶႃမိူဝ်းထိုင်ႁိူၼ်းယဝ်ႉ ဝူဝ်းတူဝ်ဢၼ်ပဵၼ်ၼွင်ႉၼၼ်ႉ ၸင်ႇဝႃႈ ပီႈႁဝ်းတူၺ်းလူး ၸဝ်ႈၼၢႆးႁဝ်းၼႆႉ ဢမ်ႇမီးလွင်ႈၽဵင်ႇပဵင်းသေဢိတ်း။ ႁႃးပီႈၼွင်ႉႁဵတ်းၵၢၼ်ၵၢင်ဝၼ်းတေႃႇထိုင်ၵၢင်ၶမ်ႈ တေႃႈတေလႆႈၵိၼ်ယိူဝ်ႈႁႅင်ႈႁႅင်ႈဢွၼ်ႇၵူၺ်း။ ပီႈႁဝ်းတူၺ်းမူတူဝ်ၼၼ်ႉလူး ယူႇလၢႆၵူၺ်း သမ်ႉလႆႈၵိၼ်လီလိူဝ်သေႁႃးထႅင်ႈၵွၼ်ႇၼႆတီႈပီႈၶဝ်။ ၽိူဝ်ႇၵမ်းၼၼ်ႉ ဢၼ်ပဵၼ်ပီႈၶဝ်ၼၼ်ႉၵေႃႈ ၸင်ႇဝႃႈ ႁႃးလႄႈမၼ်းပဵၼ်သတ်းၵေႃႉမဵဝ်း ၼွင်ႉတေၵႂႃႇတႅၵ်ႈၼိူင်းၵၼ်မၼ်းဢမ်ႇလႆႈၼႆၶိုၼ်း။ ဝူဝ်းတူဝ်ဢၼ်ပဵၼ်ၼွင်ႉၼၼ်ႉၵေႃႈ ၸင်ႇၶိုၼ်းဝႃႈ ပီႈႁဝ်းတူၺ်းဢဝ်လႃႈ ႁႃးႁဵတ်းၵၢၼ်တင်းဝၼ်းတင်းဝၼ်း ႁိူဝ်ႉပေႃးတေတၢႆ တေႃႈတေလႆႈၵိၼ်ယိူဝ်ႈႁႅင်ႈႁႅင်ႈဢွၼ်ႇၵူၺ်း ဢမ်ႇမီးလွင်ႈၽဵင်ႇပဵင်းသေဢိတ်းၼႆယူႇ။ ၽိူဝ်ႇၵမ်းၼၼ်ႉ ဝူဝ်းတူဝ်ဢၼ်ပဵၼ်ပီႈၼၼ်ႉ ၸင်ႇဝႃႈ ပဵၼ်သင်လႄႈဝူၼ်ႉၸိူင်ႉၼၼ်လႃႇ သုရလူဝ်းႁိတ်ႈ ဢီႈသင်ပဵၼ်လွင်ႈၽဵင်ႇပဵင်းလႃႇ ၼႆတီႈမၼ်းၶိုၼ်း။ ၽိူဝ်ႇၵမ်းၼၼ်ႉ ဝူဝ်းသုရလူဝ်းႁိတ်ႈ တူဝ်ဢၼ်ပဵၼ်ၼွင်ႉၼႆႉ ၸင်ႇၶိုၼ်းဝႃႈ ၵေႃႈမူမူႉၼိၵႃႇၼၼ်ႉၼႃႇ ပီႈႁဝ်းၵေႃႈ ဝၼ်းဝၼ်းၵိၼ်ယဝ်ႉၼွၼ်း ၵိၼ်ယဝ်ႉၼွၼ်း လႆႈၵိၼ်ႁမ်ႉၵိၼ်ထူဝ်ႇ လႆႈၵိၼ်လီလိူဝ်သေႁႃးထႅင်ႈၵွၼ်ႇ။ ၸဝ်ႈၼၢႆးႁဝ်းၼႆႉ ဢမ်ႇမီးလွင်ႈၽဵင်ႇပဵင်းသေဢိတ်း မၼ်းတႃႉလီၸႂ်လမ်လႃႇ ၼႆၶိုၼ်း။ မူႉၼိၵႃႇၼႆႉသမ်ႉ ပဵၼ်မူထႅင်ႈတူဝ်ၼိုင်ႈ ဢၼ်ၶႃပေႃႈလုၵ်ႈလဵင်ႉဝႆႉ လဵင်ႉလီလိူဝ်သေ ဝူဝ်းသွင်တူဝ်ပီႈၼွင်ႉၼၼ်ႉ တႄႉတႄႉဝႃႈဝႃႈ။ ဢၼ်ပဵၼ်မူမူႉၼိၵႃႇၼႆႉ ၸင်ႇဝႃႈ ၵိူတ်ႇပဵၼ်မူၼႆႉ ၵၢမ်ႇလီတႄႉယဝ်ႉ ဢမ်ႇလႆႈႁဵတ်းၵၢၼ်ႁိူဝ်ႉ မိူၼ်ဝူဝ်းသွင်တူဝ်ပီႈၼွင်ႉၼၼ်ႉ ဝၼ်းဝၼ်းၵိၼ်ယဝ်ႉၼွၼ်း ၵိၼ်ယဝ်ႉၼွၼ်း ၵၢမ်ႇလီတႄႉယဝ်ႉ ၵိူတ်ႇပဵၼ်မူၼႆႉ ၼႆယူႇ။ ဢၼ်ပဵၼ်မူမူႇၼိၵႃႇၼႆႉ ယိင်ႈယူႇၸွမ်းလုင်းၸဝ်ႈၼႃးၶႃႈ။ ပေႃးလုၵ်ႈႁိုင်မႃးၵေႃႈ မၼ်းၵေႃႈယိင်ႈၶႅၼ်းတူဝ်ယႂ်ႇမႃး။ ပေႃးဝႃႈမၼ်းတူဝ်ယႂ်ႇမႃးၼႆ မၼ်းၵေႃႈသမ်ႉၵိၼ်ၼမ်မႃး။ ထိုင်ဝႃႈမၼ်းတေၵိၼ်ၼမ်သေတႃႉၵေႃႈ ဢၼ်ပဵၼ်လုင်းၸဝ်ႈၼႃးၶႃႈ ပေႃႈလုၵ်ႈၵေႃႈ ဢမ်ႇယၢမ်ႈဝႃႈသင်တီႈမၼ်းသေပွၵ်ႈ။ လွင်ႈယူႇသဝ်းၶွင်မူမူႇၼိၵႃႇ လႄႈတင်းဝူဝ်းသွင်တူဝ်ပီႈၼွင်ႉ တီႈႁိူၼ်းလုင်းၸဝ်ႈၼႃးၶဝ်ၼႆႉ လႆႈဝႃႈပႅၵ်ႇပိူင်ႈၵၼ်တႄႉတႄႉဝႃႈဝႃႈယူႇ။ ယွၼ်ႉၸိူင်ႉၼၼ်သေ ဝူဝ်းသုရလူဝ်းႁိတ်ႇၼႆႉ ၸင်ႇလႆႈၶီႈၵႄႉမူ ဢၼ်မီးတီႈႁိူၼ်းလုင်းၸဝ်ႈၼႃးၶဝ်ၼၼ်ႉ။ ထိုင်မႃးၼင်ႇၶမ်ႈၼိုင်ႈ ဝူဝ်းတူဝ်ဢၼ်ပဵၼ်ပီႈ မႁႃႇလူဝ်းႁိတ်ႇၼၼ်ႉ ၸင်ႇလၢတ်ႈပၼ်သတိတီႈၼွင်ႉမၼ်း သုရလူဝ်းႁိတ်ႇၼၼ်ႉဝႃႈ ၼွင်ႉပီႈ ယႃႇပေၶီႈၵႄႉမူမူႇၼိၵႃႇၼၼ်ႉလႃႈ။ မၼ်းၵိၼ်ၶဝ်ႈၽၵ်းၶဝ်ႈၵႂႃႇ ဢၼ်လီဢၼ်ဝၢၼ်ၼၼ်ႉ ဢမ်ႇၸႂ်ႈပိူဝ်ႈတႃႇတေဢဝ်မႃးၸႂ်ႉႁႅင်းမၼ်း၊ မၼ်းၵိၼ်ပိူဝ်ႈတႃႇတၢႆၵူၺ်းၼႆ တီႈၼွင်ႉမၼ်း။ ၽိူဝ်ႇၵမ်းၼၼ်ႉ ဢၼ်ပဵၼ်ၼွင်ႉသုရလူဝ်းႁိတ်ႇၼၼ်ႉ ၸင်ႇဝႃႈ တႄႉႁႃႉပီႈ ၼႆယူႇ။ ပီႈၶဝ်ၵေႃႈဝႃႈ တႄႉဢိူဝ်ႈၼွင်ႉ၊ ပႂ်ႉတူၺ်းလႄႈ မိူဝ်ႈၽုၵ်ႈၼႆႉ တေပဵၼ်ဝၼ်းမၼ်ႈၶွင်လုၵ်ႈယိင်းၸဝ်ႈၼၢႆးႁဝ်း။ ၶဝ်တေလဵင်ႉၶဝ်ႈၽၵ်းဢႃႁၢၼ်မၼ်း ႁႂ်ႈမၼ်းဢိမ်ႇတဵမ်တဵမ်ထူၼ်ႈထူၼ်ႈ။ ပေႃးဝႃႈထိုင်ဝၼ်းပၢင်ၶႅၵ်ႇမႃး ၶဝ်တေၶႃႈမၼ်းဢိူဝ်ႈ ၼႆယူႇ။ ပေႃးဝႃႈထိုင်ၵၢင်ၼႂ်မိူင်းလႅင်းမႃး ပိူၼ်ႈၵေႃႈဢွၼ်ၵၼ်မႃးမၼ်ႈလုၵ်ႈယိင်းၸဝ်ႈၼႃးၼၼ်ႉ။ ပွၵ်ႈၼႆႉ ၶႅၵ်ႇတႄႉၵေႃႈ ဢမ်ႇပေႃးမႃးၼမ်။ ပေႃးဝႃႈၶဝ်မၼ်ႈယဝ်ႉၼႆ ၶဝ်ၵေႃႈၶိုၼ်းဢွၼ်ၵၼ်ပွၵ်ႈမိူဝ်းၶိုၼ်းၵႂႃႇ။ ဝၢႆးသေၼၼ်ႉ ဢၼ်ပဵၼ်လုင်းၸဝ်ႈၼႃးၼၼ်ႉ ၸင်ႇဝႃႈ ၸမ်တေထိုင်ဝၼ်းပၢင်ၶႅၵ်ႇလုၵ်ႈယိင်းၵဝ်ယဝ်ႉ၊ ၵဝ်တေလဵင်ႉပၼ်မူတူဝ်ၼႆႉ ႁႂ်ႈလႆႈၵိၼ်ဢိမ်ႇတဵမ်တဵမ်ထူၼ်ႈထူၼ်ႈ ၼႆယူႇ။ ယိင်ႈၸမ်ဝၼ်းပၢင်ၶႅၵ်ႇမႃး ၶႃပေႃႈလုၵ်ႈၵေႃႈ ယိင်ႈလဵင်ႉမူတူဝ်ၼႆႉ လႆႈၵိၼ်ဢိမ်ႇတဵမ်တဵမ်ထူၼ်ႈထူၼ်ႈ။ ဢၼ်ပဵၼ်မူမူႇၼိၵႃႇၼႆႉတႄႉ ဢမ်ႇပႆႇႁူႉလွင်ႈတၢင်းသင်။ မၼ်းၵိၼ်သေဝူၼ်ႉဝႃႈ ၸဝ်ႈၼၢႆးႁဝ်းၼႆႉ ၸႂ်လီတႄႉယဝ်ႉ၊ ၵဝ်ၵိၼ်တွင်ႉၵဝ်သမ်ႉပေႃးတေတႅၵ်ႇယဝ်ႉၵေႃႈ တိုၵ်ႉဢဝ်မႃးလဵင်ႉၵဝ် ဢၼ်လီဢၼ်ဝၢၼ်မၼ်းယူႇတိၵ်းတိၵ်း ၼႆယူႇ။ ဢၼ်ပဵၼ်မူမူႇၼိၵႃႇၼႆႉ လႆႈထုၵ်ႇလုၵ်ႈယိင်းလုင်းၸဝ်ႈၼႃးၼၼ်ႉ လုမ်းလႃးလီၼႃႇ။ ပေႃးဝႃႈလႅတ်ႇမႆႈမႃးၵေႃႈ လုၵ်ႈယိင်းလုင်းၸဝ်ႈၼႃးၼၼ်ႉၵေႃႈ မႃးဢၢပ်ႇပၼ်ၼမ်ႉမၼ်းသေ ထူပၼ်ၶႆးမၼ်းၸိူဝ်းၼႆႉ။ ဝၢႆးသေၼၼ်ႉၵေႃႈ ဢဝ်ဢႃႁၢၼ်ဢၼ်လီဢၼ်ဝၢၼ်ၼၼ်ႉ မႃးလဵင်ႉမၼ်း ႁႂ်ႈၵိၼ်ဢိမ်ႇဢိမ်ႇ ႁႂ်ႈလႆႈၵိၼ်တဵမ်တဵမ်ထူၼ်ႈထူၼ်ႈ။ မၼ်းၼၢင်းႁဵတ်းၸိူင်ႉၼၼ် ၵူႈဝၼ်းၵူႈဝၼ်း ႁၢၼ်ႉတေႃႇထိုင်ဝၼ်းပွႆးပၢင်ၶႅၵ်ႇမၼ်းၼၢင်း။ ထိုင်မႃးၼင်ႇဝၼ်းၼိုင်ႈ ဢၼ်ပဵၼ်မူမူႇၼိၵႃႇၼႆႉၵေႃႈ လႆႈပွႆႇဢွၵ်ႇၶွၵ်ႈမႃး။ မိူဝ်ႈၼႆႉပဵၼ်ဝၼ်းႁၢင်ႈႁႅၼ်းၶဝ်ႈၽၵ်း၊ မိူဝ်ႈၽုၵ်ႈမႃး တေပဵၼ်ဝၼ်းပၢင်ၶႅၵ်ႇယဝ်ႉ။ ဢၼ်ပဵၼ်မူမူႇၼိၵႃႇၼႆႉတႄႉ ဢမ်ႇပႆႇႁူႉသင်၊ ပေႃးဝႃႈမၼ်းဢွၵ်ႇၶွၵ်ႈမႃးယဝ်ႉၼႆ မၼ်းၸင်ႇဝူၼ်ႉဝႃႈ ပဵၼ်သင်လႄႈ ဝၼ်းမိူဝ်ႈၼႆႉ ၵဝ်လႆႈပွႆႇဢွၵ်ႇၶွၵ်ႈမႃး၊ ဢမ်ႇၼၼ်ၵေႃႈ ၸဝ်ႈၼၢႆးႁဝ်းၼႆႉ တေဢွၼ်ၵဝ်ၵႂႃႇလႄႇႁႃႉတေႃႈ ၼႆယူႇ။ ၽိူဝ်ႇၵမ်းၼၼ်ႉ ဢၼ်ပဵၼ်ပေႃႈၶဝ်ၼၼ်ႉ ၸင်ႇထၢမ်လုၵ်ႈယိင်းမၼ်းဝႃႈ လုၵ်ႈယိင်းမတ်ႉမူမူႇၼိၵႃႇဝႆႉတီႈလၵ်းၼၼ်ႉယဝ်ႉ သွင်ၸႂ်ႈ ၼႆယူႇ။ လုၵ်ႈယိင်းၵေႃႈဝႃႈ ၸႂ်ႈယဝ်ႉၶႃႈပေႃႈ ၼႆၶိုၼ်း။ ပေႃးဝႃႈမူမူႇၼိၵႃႇလႆႈႁၼ်ယဝ်ႉၵေႃႈ ၸင်ႇထၢမ်ဝႃႈ မိူဝ်ႈၼႆႉပဵၼ်ဝၼ်းဢီႈသင်လႃႇၼႆႉ၊ ၵူၼ်းၵေႃႈမႃးၼမ် ၼမ်ႉမႆႈၵေႃႈတူမ်ႈဝႆႉလီၵူဝ်ၼႃႇ။ ၼၼ်ႉၸဝ်ႈၼၢႆးႁဝ်းသမ်ႉ ဢွၼ်ၽႂ်မႃးလႃႇၼၼ်ႉ ပႃးတင်းမႄႈသေ ယိင်ႈၶႅၼ်းလီၵူဝ်ယဝ်ႉ ၼႆၶိုၼ်း။ လႄႈလွင်ႈတၢင်းမၼ်းၵေႃႈ ပဵၼ်မႃးတႄႉ မိူၼ်ၸိူင်ႉၼင်ႇ ဝူဝ်းမႁႃႇလူဝ်းႁိတ်ႇ လၢတ်ႈၼႄၼွင်ႉမၼ်း သုရလူဝ်းႁိတ်ႇဝႆႉ ၶမ်ႈၼၼ်ႉတႄႉ။ ဢၼ်ပဵၼ်မူမူႇၼိၵႃႇၼႆႉ လႆႈတၢႆယွၼ်ႉမိုဝ်းၸဝ်ႈၼၢႆးမၼ်း ဢၼ်မၼ်းႁၵ်ႉၼႃႇၼၼ်ႉယဝ်ႉ။ ဢၼ်ပဵၼ်မူမူႇၼိၵႃႇၼႆႉ လႆႈၶၢမ်ႇတၢင်းၶၢၼ်ၸႂ်တႄႉတႄႉဝႃႈဝႃႈ၊ လႆႈၶၢမ်ႇတၢင်းၸဵပ်းသေ မိူဝ်ႈဢဝ်ႁူဝ်မႃးသုပ်းသႂ်ႇတီႈလၵ်းၼၼ်ႉသေ တင်းႁွင်ႉတင်းႁႆႈတင်းတဵၼ်ႈ လႆႈၶၢမ်ႇတၢင်းၶၢၼ်ၸႂ် ထိုင်တီႈလူမ်ႉထူၺ်ႈၸႂ်ၵမ်းလိုၼ်းသုတ်း။ ဝၢႆးသေၼၼ်ႉမႃး ၶၢဝ်းယၢမ်းပူၼ်ႉၵႂႃႇ ဢမ်ႇလၢႆၸူဝ်ႈမူင်းၵူၺ်း ဢၼ်ပဵၼ်ၼိူဝ်ႉမူၶွင်မူႇၼိၵႃႇၼႆႉၵေႃႈ ထုၵ်ႇၵူၼ်းဝၢၼ်ႈၶဝ် ဢဝ်မႃးႁဵတ်းၽၵ်း လၢႆၸိူဝ်ႉလၢႆမဵဝ်းသေ ပိူဝ်ႈတႃႇတေဢဝ်လဵင်ႉ ဝၼ်းပၢင်ၶႅၵ်ႇလုၵ်ႈယိင်းလုင်းၸဝ်ႈၼႃး ဝၼ်းမိူဝ်ႈၽုၵ်ႈယူႇ။ ဝၢႆးသေၼၼ်ႉမႃး ဢၼ်ပဵၼ်ဝူဝ်းမႁႃႇလူဝ်းႁိတ်ႇၼႆႉ ၸင်ႇဝႃႈတီႈဝူဝ်းတူဝ်ၼွင်ႉ သုရလူဝ်းႁိတ်ႇၼၼ်ႉဝႃႈ ၼွင်ႉၸွင်ႇႁၼ်ႁိုဝ် လွင်ႈလႆႈၵိၼ်လီၵိၼ်ဝၢၼ် ၶွင်မူမူႇၼိၵႃႇၼၼ်ႉ မိူဝ်ႈလဵဝ်လႆႈထုၵ်ႇၵူၼ်းဝၢၼ်ႈၶဝ်ၶႃႈတၢႆသေ ဢဝ်ၼိူဝ်ႉမၼ်းၵႂႃႇၵိၼ်ယဝ်ႉ။ ၼွင်ႉၵိုင်ႇလီပဵင်းပေႃးၸႂ် တီႈယႃႈႁႅင်ႈႁႅင်ႈ ဢၼ်ႁႃးပီႈၼွင်ႉလႆႈၵိၼ်ၼႆႉဢိူဝ်ႈၼႃႇ၊ ဢႃႇယုႁႃးပီႈၼွင်ႉ တေလႆႈယိုၼ်းယၢဝ်းၼႆ တီႈၼွင်ႉမၼ်းယူႇ။ ပေႃးဝႃႈဝူဝ်းတူဝ်ၼွင်ႉ သုရလူဝ်းႁိတ်ႇၼၼ်ႉ မၼ်းလႆႈႁၼ်လွင်ႈပဵၼ်ၸိူင်ႉၼႆယဝ်ႉၵေႃႈ မၼ်းၵေႃႈဢမ်ႇၸႂ်လမ်တေႃႇလုင်းၸဝ်ႈၼႃးၼၼ်ႉထႅင်ႈ။ ဢၼ်ပဵၼ်ဝူဝ်းသွင်တူဝ်ပီႈၼွင်ႉၼႆႉ တႄႇဢဝ်ၼၼ်ႉမႃး ၶႃၵေႃႈလႆႈဢွၼ်ၵၼ်ၶတ်းၸႂ်ႁဵတ်းပၼ်ၵၢၼ်လုင်းၸဝ်ႈၼႃးၶႃပေႃႈလုၵ်ႈၵႂႃႇ တေႃႇၸူဝ်ႈသုတ်းပၢၼ်ၶႃယူႇယဝ်ႉ။ ပေႃးဝႃႈၽြႃးပဵၼ်ၸဝ်ႈလႆႈႁေႃးၶႆႈၼႄၶိုၼ်း ပိုၼ်းၸၢတ်ႈၵွၼ်ႇဝၼ်းလင်မၼ်းၸဝ်ႈသုတ်းယဝ်ႉၼႆၵေႃႈ ဢၼ်ပဵၼ်ၸဝ်ႈရႁၢၼ်းၼႆႉၵေႃႈ ဢမ်ႇၶႂ်ႈထၢၵ်ႈသေ လႆႈပဵၼ်သေႃးတႃႇပၢၼ်ႇၵႂႃႇတီႈၼၼ်ႈၵမ်းလဵဝ်ယူႇယဝ်ႉ။ မိူဝ်ႈၸၢတ်ႈၼၼ်ႉ ဢၼ်ပဵၼ်မူမူႇၼိၵႃႇၼႆႉသမ်ႉ လႆႈမႃးပဵၼ်ၸဝ်ႈရႁၢၼ်း ပႃးဢၼ်ၶႂ်ႈထၢၵ်ႈၼႆႉယဝ်ႉ။ ဢၼ်ပဵၼ်ဝူဝ်းသုရလူဝ်းႁိတ်ႇ တူဝ်ဢၼ်ပဵၼ်ၼွင်ႉၼၼ်ႉသမ်ႉ လႆႈမႃးပဵၼ်ၸဝ်ႈဢႃႇၼၼ်ႇတႃႇၼႆႉယဝ်ႉ။ ဢၼ်ပဵၼ်ဝူဝ်းတူဝ်ပီႈ မႁႃႇလူဝ်းႁိတ်ႇၼၼ်ႉသမ်ႉ လႆႈမႃးပဵၼ်ၼေႃႇၶမ်းၽြႃးပဵၼ်ၸဝ်ႈၼႆႉယဝ်ႉ။ လႄႈပိုၼ်းၸၢတ်ႈတေႃႇၼေႃႇၶမ်းၽြႃးပဵၼ်ၸဝ်ႈ ၸၢတ်ႈၼိုင်ႈ ဢၼ်လႆႈပဵၼ်ဝႆႉဝူဝ်းမႁႃႇလူဝ်းႁိတ်ႇ ဝူဝ်းသွင်တူဝ်ပီႈၼွင်ႉၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ၶႃႈဝူၼ်ႉဝႃႈ လွင်ႈလႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ မႂ်ႇသုင်တင်းသဵင်ႈၶႃႈ။